မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈႁဝ်း ၵူႈၵေႃႉၵေႃႉၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးႁူပ်ႉမႃးထူပ်းၵၼ် ၸွမ်းၶႃႈႁဝ်း ၼႂ်းလၢႆးၵၢၼ် ႁဵၼ်းသွၼ်ဢဝ်လိၵ်ႈထႆးၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈတေမႃးသိုပ်ႇႁဵၼ်းလိၵ်ႈထႆး ၵဵဝ်ႇၵပ်းတူဝ်ၼပ်ႉထႆးၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁွင်ႉဝႃႈ တူဝ်လဵၵ်ႉၼႆႉၶႃႈ၊ ပေႃးထႆးၶဝ်ႁွင်ႉဝႃႈ တူဝ်လဵၵ်ႉၼႆႉၶႃႈၼေႃႈ။ မိူဝ်ႈပူၼ်ႉမႃးၵေႃႈ ၶႃႈႁဝ်းလႆႈလၢတ်ႈၵႂႃႇဝႆႉဝႃႈ တေႁဵၼ်း ပေႃးဝႃႈႁဵၼ်း တူၼ်းသဵင်မၼ်း သရႃႉမၼ်း မႄႈမၼ်း ယဝ်ႉၵႂႃႇယဝ်ႉၼႆၵေႃႈ ႁဝ်းၵေႃႈတေမႃးသိုပ်ႇႁဵၼ်း ဢဝ်တူဝ်ၼိုင်ႈလႄႈတူဝ်ၼိုင်ႈၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ တူၼ်းသဵင်သရႃႉဝႃႈ ၸႃႉၵႂႃႇၸိူင်ႉၼႆၶႃႈၼေႃႈ၊ ဢဝ်မႃးပသူမ်ၵၼ်ယဝ်ႉၵေႃႈ ဢဝ်မႃးၶဝ်ႈလေႃးၵၼ် ႁႂ်ႈမၼ်းဢွၵ်ႇသဵင်ၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈႁဝ်းလိုမ်းၵႂႃႇပႅတ်ႈၼႆႉၶႃႈၼေႃႈ။ ဢၼ်ၼႆႉ မီးတူဝ်ၼပ်ႉမၼ်းၼႆႉၶႃႈၼေႃႈ၊ မၼ်းၵေႃႈငၢႆႈငၢႆႈၼႆႉၶႃႈၼေႃႈ။ ၶႃႈႁဝ်းတေဢဝ်ၼႆႉမႃးလၢတ်ႈၼႄပီႈၼွင်ႉၶႃႈ ဢွၼ်တၢင်းၵွၼ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈလဵပ်ႈႁဵၼ်းတူဝ်လဵၵ်ႉထႆး ယဝ်ႉၵေႃႈ တူဝ်လဵၵ်ႉတႆးၼႆႉၶႃႈၼေႃႈ၊ တူဝ်ၼပ်ႉတႆးယဝ်ႉၵႂႃႇယဝ်ႉၼႆၵေႃႈ ႁဝ်းၶႃႈၸင်ႇၵွႆႈၵႂႃႇ တူဝ်မႄႈလိၵ်ႈထႆးၼႆႉၶႃႈၼေႃႈ၊ သဵင်ထႆး ဢၼ်ႁဝ်းၶႃႈတေႁဵၼ်းၵႂႃႇထႅင်ႈၼႆႉၶႃႈၼေႃႈ။ မၼ်းၵေႃႈဢမ်ႇယၢပ်ႇသင်ၼႆႉၶႃႈၼေႃႈ၊ တူဝ်ၼပ်ႉထႆး ဢၼ်ၼၼ်ႉၵေႃႈ တူဝ်ၼပ်ႉတႆးၶႃႈၼႆႉ မၼ်းၵေႃႈဢမ်ႇယၢပ်ႇသင်ၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ယူႇတၢင်းမိူင်းထႆးတႄႉၵေႃႈ ပီႈၼွင်ႉၶႃႈ ၵမ်ႈၼမ်ၵေႃႈ ယၢမ်ႈၸႂ်ႉငိုၼ်းထႆးၵၼ်ယူႇၼႆႉၶႃႈၼေႃႈ။ တီႈငိုၼ်းထႆးၼၼ်ႉၵေႃႈ မၼ်းၵေႃႈတေတႅမ်ႈဝႆႉယူႇၼႆႉၶႃႈၼေႃႈ၊ 10 ဝၢတ်ႇ 20 ဝၢတ်ႇ ၼၼ်ႉၶႃႈၼေႃႈ၊ 50 ဝၢတ်ႇၼႆႉ မၼ်းၵေႃႈတႅမ်ႈဝႆႉ၊ မၼ်းၵေႃႈတေမီးပႃးတူဝ်လိၵ်ႈၼၼ်ႉၶႃႈၼေႃႈ၊ တူဝ်လိၵ်ႈ 1 2 3 ထႆးၼၼ်ႉၶႃႈၼႃႇ၊ မၼ်းၵေႃႈတႅမ်ႈဝႆႉယူႇၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈႁူႉဝႃႈၼၼ်သေတႃႉၵေႃႈယဝ်ႉ ပေႃးႁဝ်းၶႃႈဢမ်ႇၽိုၵ်းတႅမ်ႈၼႆၵေႃႈ မၼ်းၵေႃႈသမ်ႉတေဢမ်ႇမေႃတႅမ်ႈၼၼ်ႉၶႃႈၼေႃႈ။ မၼ်းယဝ်ႉၵေႃႈ မၼ်းၵေႃႈတေဢမ်ႇႁၢင်ႈလီ မၼ်းတေယၢပ်ႇဝႆႉဢိတ်းၼိုင်ႈၼႆႉၶႃႈၼေႃႈ၊ ပေႃးႁဝ်းၶႃႈဢမ်ႇယၢမ်ႈတႅမ်ႈ ဢမ်ႇၽိုၵ်းတႅမ်ႈတႄႉၼႆႉၶႃႈၼေႃႈ။ ယဝ်ႉၵေႃႈ တူဝ်ၼပ်ႉတႆးႁဝ်းၶႃႈၵေႃႈ ႁဵတ်းသင်လႄႈ သမ်ႉတေဢဝ်သွၼ်ပႃးလႃႇၼႆၵေႃႈ ပိူဝ်ႈဝႃႈ ဢမ်ႇပေႃးၵႆႉၸႂ်ႉၵၼ်ၼၼ်ႉၶႃႈၼေႃႈ၊ ၵႆႉၸႂ်ႉၵၼ်ၵမ်းဢေႇၵူၺ်းလႄႈၼႆ ပေႃးဝႃႈႁဝ်းၶႃႈဢမ်ႇၽိုၵ်းဢမ်ႇသွၼ် လၢတ်ႈၼႄပၼ်ၵၼ်ၼႆၵေႃႈ ႁမ်ႉၵူဝ်လိုမ်းၼၼ်ႉၶႃႈၼေႃႈ။ ၵူဝ်လိုမ်းယဝ်ႉၵေႃႈ ၵမ်းၼၼ်ႉၵေႃႈ ႁဝ်းၶႃႈတေဢမ်ႇမေႃတႅမ်ႈၼၼ်ႉၶႃႈၼေႃႈ၊ မၼ်းၵေႃႈတေပႅၵ်ႇႁူပႅၵ်ႇတႃဢိတ်းၼိုင်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေမႃးလဵပ်ႈႁဵၼ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ မၼ်းၵေႃႈဢမ်ႇယၢပ်ႇသင်ၶႃႈ၊ တူဝ်ၼပ်ႉထႆးၼႆႉၵေႃႈ မၼ်းၵေႃႈမီး 10 တူဝ်၊ တူဝ်ၼပ်ႉတႆးႁဝ်းၶႃႈၵေႃႈ မီး 10 တူဝ်မိူၼ်ၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈလႆႈၼႂ်း 10 တူဝ်ၼႆႉယဝ်ႉတႄႉၼႆၵေႃႈ 11 12 13 တေၵႂႃႇၸိူင်ႉၼၼ်တႄႉၵေႃႈ မၼ်းၵေႃႈငၢႆႈယူႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တႅမ်ႈၵႂႃႇလႆႈငၢႆႈငၢႆႈၵူၺ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ တူဝ်ၼပ်ႉထႆးႁဝ်းၵေႃႈ ဢမ်ႇၵႃး ႁဝ်းမႃးထႅင်ႈတူဝ်ၼပ်ႉတႆးၼႆႉၶႃႈၼေႃႈ။ ႁဝ်းၶႃႈတေလဵပ်ႈႁဵၼ်းၸွမ်းၵၼ် ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉၼႆႉၶႃႈၼေႃႈ၊ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၶႃႈ။ ဢေႃႈၶႃႈ မီးၸိူင်ႉၼႆ ႁဝ်းၶႃႈတေၶဝ်ႈၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ပေႃးဝႃႈတူဝ်ၼိုင်ႈၼႆႉ ႁဝ်းၶႃႈတေလႆႈတႅမ်ႈၸိူင်ႉၼႆၶႃႈၼေႃႈ၊ တူဝ်ၼိုင်ႈထႆးၶႃႈၼေႃႈ။ ႁဝ်းၶႃႈတေလႆႈတႅမ်ႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၼိုင်ႈၼႆႉၶႃႈ။ ထႆးၶဝ်ႁွင်ႉဝႃႈၼိုင်ႈၼႆႉၶႃႈၼေႃႈ၊ ဢမ်ႇၸႂ်ႈဝႃႈၼိုင်ႈၶႃႈၼႃႇ။ ပေႃးတၢင်းႁဝ်းၶႃႈတႄႉ ပေႃးတႆးၶႃႈတႄႉ ႁွင်ႉဝႃႈၼိုင်ႈ၊ ထႆးၶဝ်သမ်ႉႁွင်ႉဝႃႈၼိုင်ႈၼႆႉၶႃႈ။ ၼႆႉပဵၼ်တူဝ်ၼိုင်ႈၼႆႉၶႃႈၼေႃႈ၊ ၼၼ်ႉၵေႃႈတူဝ်ၼိုင်ႈၼႆႉၶႃႈ။ သွင်ၵေႃႈ ပီႈၼွင်ႉၶႃႈ တႅမ်ႈၸိူင်ႉၼႆၶႃႈၼေႃႈ။ တႅမ်ႈလူင်းမႃးၸိူင်ႉၼႆ ယဝ်ႉၵေႃႈ ၶိတ်ႇၶိုၼ်ႈၵႂႃႇၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်တူဝ်သွင်ၼႆႉၶႃႈၼေႃႈ၊ တူဝ်သွင်ၼႆႉၶႃႈ။ သၢမ်ၵေႃႈ ပီႈၼွင်ႉၶႃႈ တႅမ်ႈၸိူင်ႉၼႆၶႃႈၼေႃႈ၊ တႅမ်ႈၸိူင်ႉၼႆၶႃႈၼေႃႈ။ ၼႆႉၵေႃႈ ပဵၼ်တူဝ်သၢမ်ၼႆႉၶႃႈ။ သီႇၼႆႉၵေႃႈ ပီႈၼွင်ႉၶႃႈ တႅမ်ႈၸိူင်ႉၼႆၶႃႈၼေႃႈ။ သီႇ တႅမ်ႈၸိူင်ႉၼႆၶႃႈ။ ၶႃႈတေဢွၵ်ႇသဵင်တႆး ဢွၼ်တၢင်းၵွၼ်ႇၼႆႉၶႃႈၼေႃႈ။ ၵမ်းၶႃႈၸင်ႇၵွႆႈ ဢွၵ်ႇၼႄသဵင်ထႆးၼႆႉၶႃႈၼေႃႈ ဝႃႈထႆးၶဝ် ဢၢၼ်ႇ 1 2 3 ၼၼ်ႉ ၶဝ်လႆႈဝႃႈၸိူင်ႉႁိုဝ်ၼႆႉၶႃႈၼေႃႈ။ မၼ်းၵေႃႈပိူင်ႈၵၼ်တင်းႁဝ်းၶႃႈဝႃႈၼႆႉ ပိူင်ႈၵၼ်ဢိတ်းဢိတ်းၵူၺ်းၼႆႉၶႃႈ။ သီႇ ဢၼ်ၼႆႉသမ်ႉပဵၼ်တူဝ်ၼပ်ႉထႆး တူဝ်ႁႃႈၼႆႉၶႃႈ။ တႅမ်ႈဝႃႈၸိူင်ႉၼႆၶႃႈၼေႃႈ။ ၶႃႈၼေႃႈ ဢၼ်ၼႆႉပဵၼ်တူဝ်ႁႃႈၼႆႉၶႃႈ။ ပေႃးဝႃႈပီႈၼွင်ႉၶႃႈ ၵႆႉၸႂ်ႉငိုၼ်းထႆးတႄႉၵေႃႈ တေၵႆႉႁၼ်ယူႇၼႆႉၶႃႈၼေႃႈ။ မၼ်းၸိူင်ႉၼင်ႇ ဝၢင်း 500 ၼၼ်ႉၶႃႈၼေႃႈ။ ၵေႃႈတေပဵၼ်တူဝ်ႁႃႈၶႃႈၼေႃႈ။ ႁူၵ်းၵေႃႈ ပီႈၼွင်ႉၶႃႈ တႅမ်ႈၸိူင်ႉၼႆၶႃႈၼေႃႈ။ ၸႃႉၵႂႃႇတၢင်းၼႆႉၶႃႈ။ ႁဵတ်းၸိူင်ႉၼႆ ၶိုၼ်ႈၸိူင်ႉၼႆ ၼႆႉပဵၼ်တူဝ်ႁူၵ်းၼႆႉၶႃႈ။ ၸဵတ်းလႄႈတင်းသၢမ်ၼႆႉ ၶႂ်ႈမိူၼ်ၵၼ်ဝႆႉၼႆႉၶႃႈၼေႃႈ။ ပေႃးၸဵတ်းၵေႃႈ တႅမ်ႈၸိူင်ႉၼႆၵူၺ်းၼႆႉၶႃႈၼေႃႈ။ ၸိူင်ႉၼႆ ယဝ်ႉၵေႃႈ ၶိုၼ်ႈၵႂႃႇၸိူင်ႉၼႆၶႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ၵမ်းၵမ်း ပႆႇပေႃးမိူၼ်လီၶႃႈၼေႃႈ။ တႅမ်ႈၸိူင်ႉၼႆၶႃႈၼေႃႈ။ ႁဵတ်းၼႆ ႁဵတ်းၼႆ ယဝ်ႉၵေႃႈ ၶိုၼ်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၸဵတ်းၼႆႉၶႃႈ။ ၸဵတ်းၼႆႉ တႅမ်ႈၸိူင်ႉၼႆၼႆႉၶႃႈၼေႃႈ။ ပႅတ်ႇၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ 8 ၼႆႉၵေႃႈ ၶႂ်ႈတႅမ်ႈယၢပ်ႇဝႆႉၼႆၶႃႈၼေႃႈ။ ၶိတ်ႇဝႆႉၼႆ ယဝ်ႉၵေႃႈ ၶူင်ႈၶိုၼ်ႈၵႂႃႇၼႆၶႃႈ။ ဢၼ်ၼႆႉပဵၼ် 8 ၼႆၶႃႈၼေႃႈ။ 8 ယဝ်ႉၵေႃႈ 9 ၼႆၶႃႈၼေႃႈ။ 9 လႆႈႁဵတ်းၸိူင်ႉၼႆၶႃႈၼေႃႈ။ ၼႆၶႃႈ မိူၼ်ၸိူင်ႉတူဝ်ၺႃႉ လိၵ်ႈတႆးႁဝ်းၼႆႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၵိူင်းၵိူင်းဝႆႉၼႆၶႃႈၼေႃႈ။ 9 ၼႆႉ တႅမ်ႈၸိူင်ႉၼႆၶႃႈၼေႃႈ။ 10 ၵေႃႈ ဢဝ်တူဝ်ၼိုင်ႈမႃးသႂ်ႇၼႆၶႃႈၼေႃႈ။ မၼ်းၵေႃႈဢမ်ႇယၢပ်ႇသင်ယဝ်ႉၼႆၶႃႈၼေႃႈ။ 10 ၵေႃႈ ဢဝ်တူဝ်ၼိုင်ႈမႃးသႂ်ႇ ႁဵတ်းၸိူင်ႉၼႆၶႃႈၼေႃႈ။ 10 ၵေႃႈ ၵိူင်းၵိူင်းဝႆႉၼႆၶႃႈၼေႃႈ။ ႁဵတ်းၸိူင်ႉၼႆၶႃႈၼေႃႈ။ 10 ၵေႃႈ ဢၼ်ၼႆႉ တေမႃးၸပ်းၵၼ်ဝႆႉၼႆၶႃႈ။ 10 ၵေႃႈ တႅမ်ႈၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉပဵၼ် 0 ၶႃႈၼေႃႈ။ မၼ်းၵေႃႈဢမ်ႇယၢပ်ႇသင်ယဝ်ႉၼႆၶႃႈၼေႃႈ။ 11 ၵေႃႈ ဢဝ်တူဝ်ၼိုင်ႈ ၼိုင်ႈမႃးသႂ်ႇ၊ 12 ၵေႃႈ ဢဝ်တူဝ်ၼိုင်ႈ သွင်သႂ်ႇၼႆၶႃႈၼေႃႈ။ ပိူင်လူင်တႄႉ ပေႃးဝႃႈႁဝ်းၶႃႈလႆႈ 10 တူဝ်ၼႆႉ ၼၼ်ႉၵေႃႈ ၵဝ်ႈတူဝ်ၶႃႈၼေႃႈ။ ပေႃးဝႃႈႁဝ်းၶႃႈတႅမ်ႈလႆႈၵဝ်ႈတူဝ်ၼႆယဝ်ႉၼႆၵေႃႈ မၼ်းၵေႃႈလႆႈယဝ်ႉၼႆၶႃႈၼေႃႈ။ လိၵ်ႈတူဝ်ၼပ်ႉထႆးၼႆၶႃႈၼေႃႈ၊ 1 2 3 ထႆးၶႃႈ။ ၵမ်းၼႆႉ လၢႆးဢၢၼ်ႇလၢႆးဝႃႈၵေႃႈ ပိူင်ႈၵၼ်ဢိတ်းၼႆၶႃႈၼေႃႈ။ မိူၼ်ၸိူင်ႉတႆးႁဝ်းၶႃႈ တႆးႁဝ်းၶႃႈၼေႃႈ ၼႆၶႃႈၼေႃႈ ႁွင်ႉဝႃႈ ၼိုင်ႈ၊ ထႆးၶဝ်သမ်ႉႁွင်ႉဝႃႈ ၼိုင်ႈ ၼႆၶႃႈ။ ပဵၼ်ယၵ်းၼၼ်ႉၶႃႈၼေႃႈ၊ ယၵ်းၼိုင်ႈၼၼ်ႉၶႃႈၼေႃႈ။ ႁဝ်းသမ်ႉ ၼိုင်ႈ ပဵၼ်ယၵ်းၸမ်ႈ၊ ထႆးၶဝ်သမ်ႉပဵၼ်ယၵ်းၼၼ်ႉၶႃႈၼေႃႈ။ ၼိုင်ႈ ႁဝ်းဝႃႈ သွင် ၶဝ်ဝႃႈ သွင် မိူၼ်ၵၼ်ၼႆၶႃႈ။ သၢမ်ၵေႃႈ သၢမ် မိူၼ်ၵၼ်ၼႆၶႃႈၼေႃႈ။ သီႇၵေႃႈ သီႇ မိူၼ်ၵၼ်ၼႆၶႃႈ။ ပေႃးဝႃႈ ႁႃႈ ၶဝ်သမ်ႉဝႃႈ ႁႃႉ ၼႆၶႃႈၼေႃႈ။ ၸမ်ႈတႂ်ႈၶႃႈၼေႃႈ၊ ပဵၼ်တူဝ် ႁႃႉ ၶႃႈၼေႃႈ။ ႁႃႉ ၼႆၶႃႈ။ ပေႃးႁွင်ႉဝႃႈ ႁူၵ်း ၶဝ်သမ်ႉဝႃႈ ႁူၵ်ႇ ၼႆၶႃႈၼေႃႈ၊ ႁူၵ်ႇ ၼႆၶႃႈ။ ပေႃးႁွင်ႉဝႃႈ ၸဵတ်း ၶဝ်သမ်ႉဝႃႈ ၸဵတ်ႇ ၼႆၶႃႈၼေႃႈ။ ပေႃးႁွင်ႉဝႃႈ ပႅတ်ႇ ၶဝ်ၵေႃႈ ပႅတ်ႇ ၶႃႈၼေႃႈ။ ပေႃးႁွင်ႉဝႃႈ ၵဝ်ႈ ၶဝ်သမ်ႉဝႃႈ ၵဝ်ႉ ၼႆၶႃႈၼေႃႈ၊ ၵဝ်ႉ ၼႆၶႃႈ။ 10 ၵေႃႈ 10 ၼႆၶႃႈၼေႃႈ။ ဢၼ်ၼႆႉ ဢၢၼ်ႇၸိူင်ႉၼႆၶႃႈၼေႃႈ၊ ၼိုင်ႈ သွင် သၢမ် သီႇ ႁႃႈ ၼႆၶႃႈ၊ ႁူၵ်း ၸဵတ်း ပႅတ်ႇ ၵဝ်ႈ 10 ၼႆၶႃႈၼေႃႈ။ ယဝ်ႉၵေႃႈ မီးထႅင်ႈတူဝ်ၼိုင်ႈ ၼႆၶႃႈၼေႃႈ၊ ဢၼ်တီႈထႆးၶဝ်ႁွင်ႉမိူၼ်ႁဝ်း ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶဝ်ၵေႃႈႁူႉပွင်ႇၶႃႈၼႃႇ တူဝ်ၼႆႉၶႃႈၼေႃႈ၊ တူဝ် 20 ၼႆၶႃႈၼေႃႈ။ ထႆးၶဝ်ႁွင်ႉဝႃႈ 20 ၼႆၶႃႈၼေႃႈ။ ပေႃးၵႃႈႁဝ်းၵႂႃႇလၢတ်ႈတေႃႇပီႈၼွင်ႉထႆးၶဝ် ပေႃးဝႃႈ 20 ဝၢတ်ႇ 20 ဝၢတ်ႇ ၼႆၵေႃႈ ၶဝ်ၵေႃႈပွင်ႇၸႂ်ၵူၺ်း ၼႆၶႃႈၼေႃႈ။ ႁဝ်းၵႂႃႇဝႃႈ 20 ဝၢတ်ႇၵေႃႈလႆႈ ၼႆၶႃႈ။ ၵူၺ်းၵႃႈဝႃႈ တၢင်းပၵ်းပိူင်ၶဝ်တႄႉတႄႉၵေႃႈ ၶဝ်တေဝႃႈ 20 ၼႆၶႃႈၼေႃႈ၊ 20 ဝၢတ်ႇ ၼႆၶႃႈၼေႃႈ။ ပေႃး 20 ဝၢတ်ႇ ၼႆၶႃႈၼေႃႈ၊ ပေႃး 5 တွင်ႇ ၼႆၶႃႈၼေႃႈ။ တႆးၶဝ်ႁွင်ႉဝႃႈ 5 တွင်ႇ ၼႆၶႃႈၼေႃႈ။ ပေႃး 5 တွင်ႇၵေႃႈ ႁွင်ႉဝႃႈ 20 ဝၢတ်ႇ ၼႆၶႃႈၼေႃႈ၊ တေဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တူဝ်ၼပ်ႉထႆး ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်း တူဝ်ၼပ်ႉတႆးႁဝ်းၶႃႈ ၼႆၶႃႈၼေႃႈ။ တူဝ်ၼပ်ႉတႆးႁဝ်းၶႃႈတႄႉၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ ၼိုင်ႈ ၼႆၵေႃႈ တႅမ်ႈၸိူင်ႉၼႆၶႃႈၼေႃႈ၊ ၼိုင်ႈ။ မီးၶိတ်ႇၸိူင်ႉၼႆဢိတ်းၶႃႈ။ သွင် ၼႆၶႃႈၼေႃႈ။ သၢမ် ၼႆၶႃႈ။ သၢမ် ၸိူင်ႉၼႆၶႃႈၼေႃႈ။ ပေႃးႁၢင်ႈလီၶႃႈၼေႃႈ။ သၢမ် ၼႆၶႃႈ။ သီႇ သီႇၼႆႉ မၼ်းၸႂ်ႈတၢင်းၼႆႉၶႃႈၼေႃႈ။ တီႈတၢင်းၼႆႉ ၶိုၼ်ႈၵၼ်ၼႆၼေႃႈ။ သီႇ ၸိူင်ႉၼႆၶႃႈ။ သီႇၵေႃႈ မိူၼ်ၸိူင်ႉၼင်ႇ မႆႉထွၵ်ႈလေႃႉမိူင်းႁဝ်းၼၼ်ႉၶႃႈၼေႃႈ။ သီႇ ၸိူင်ႉၼႆ။ ႁႃႈၵေႃႈ မိူၼ်ၸိူင်ႉၼင်ႇ တူဝ်ပီႇ တူဝ်ပီႇ ၼႆၶႃႈၼေႃႈ။ တူဝ်ပီႇၶႃႈယဝ်ႉၼေႃႈ။ ပေႃးဢမ်ႇတူဝ်ပီႇၵေႃႈ တူဝ်တီႇၶႃႈၼေႃႈ။ ႁႃႈၵေႃႈ လိုမ်းပႅတ်ႈယဝ်ႉ တူဝ်ဢင်းၵိတ်ႉၶႃႈၼေႃႈ။ မိူၼ်ၼႆၼႆၶႃႈၼေႃႈ။ ႁဵတ်းၸိူင်ႉၼႆၶႃႈၼေႃႈ။ လႆႈတူဝ်ႁႃႈၶႃႈၼေႃႈ။ တူဝ်ႁူၵ်းၵေႃႈ မိူၼ်တူဝ်ၽီၼၼ်ႉၶႃႈၼေႃႈ။ ႁဵတ်းၸိူင်ႉၼႆၶႃႈၼေႃႈ။ ႁူၵ်းၶႃႈၼေႃႈ။ ၸဵတ်းၵေႃႈ ၸိူင်ႉၼႆၶႃႈၼေႃႈ။ ၸဵတ်း ၸဵတ်း ၼႆၶႃႈၼေႃႈ။ ၸဵတ်းၵေႃႈ ပဵၼ်ၸိူင်ႉၼႆၶႃႈ။ ပႅတ်ႇၵေႃႈ ႁဵတ်းၸိူင်ႉၼႆၵူၺ်း ၼႆၶႃႈၼေႃႈ။ ၵဝ်ႈၵေႃႈ ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉ မၼ်းဢဵင်ႇၶႃႈၼႃႇ မၼ်းၵိူင်း ၵမ်း မၼ်းၶႂ်ႈတႅမ်ႈယၢပ်ႇဝႆႉ ၼႆၶႃႈၼေႃႈ။ ၶွင်တႅမ်ႈၼႂ်းၶွမ်းၵၼ်ၼေႃႈ မိူၼ်ႁဝ်းၶႃႈတႅမ်ႈၼႂ်းပပ်ႉလိၵ်ႈတႄႉတႄႉၶႃႈၼေႃႈ။ ၵဝ်ႈၵေႃႈ တႅမ်ႈၸိူင်ႉၼႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၼိုင်ႈ သွင် သၢမ် တႆးႁဝ်းၶႃႈ ၼႆၶႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼႆၶႃႈၼေႃႈ။ တူဝ်ၼိုင်ႈ တူဝ်သွင် တူဝ်သၢမ် ဢၼ်ၼႆႉၵေႃႈ တေပဵၼ်တူဝ်သီႇၶႃႈၼေႃႈ။ တူဝ်ႁႃႈ တူဝ်ႁူၵ်း တူဝ်ၸဵတ်း ဢဝ်ၶွင်မၼ်းၶႃႈၼေႃႈ။ ဢၼ်ၼႆႉပဵၼ်တူဝ်ႁႃႈၵူၺ်းၶႃႈၼေႃႈ။ တူဝ်ႁူၵ်း တူဝ်ၸဵတ်းၶႃႈၼေႃႈ။ တူဝ်ၸဵတ်း ပႅတ်ႇ ၵဝ်ႈ ၶႃႈၼေႃႈ။ ဢၼ်ၼႆႉၵေႃႈ တေမီးယူႇၵဝ်ႈတူဝ်ၶႃႈၼေႃႈ။ ငၢႆႈငၢႆႈၵူၺ်းၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ ၵႆႉတႅမ်ႈ ၵႆႉဢၢၼ်ႇ ၵႆႉဝႃႈ တိၵ်းတိၵ်းတႄႉၵေႃႈ မၼ်းၵေႃႈတေတွင်းၵႂႃႇၵူၺ်းမၼ်းၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ ၵႂႃႇႁၼ် ပွႆးပီမႂ်ႇတႆးႁိုဝ်ၼႆၵေႃႈ မၼ်းၵေႃႈတိုၼ်းႁၼ်တႅမ်ႈဝႆႉယူႇၼႆၶႃႈၼေႃႈ။ ပေႃးပဵၼ်ပွႆးပီမႂ်ႇတႆးၵေႃႈၼေႃႈ ပုင်ႇတႅၵ်ႈဝႃႈ ႁဝ်းၶႃႈတႅမ်ႈပီမႂ်ႇတႆး 2115 ၼႆၶႃႈၼေႃႈ။ ပုင်ႇတႅၵ်ႈၶႃႈၼေႃႈ ႁဝ်းၶႃႈၵေႃႈတႅမ်ႈၸိူင်ႉၼႆၼႆၶႃႈၼေႃႈ။ 2115 ၼႆၵေႃႈတႅမ်ႈၸိူင်ႉၼႆၼၼ်ႉၶႃႈၼေႃႈ။ ႁဵတ်းၼၼ်ၼၼ်ႉၶႃႈၼေႃႈ။ ပေႃးပဵၼ်တၢင်းထႆးၵေႃႈ ပုင်ႇတႅၵ်ႈဝႃႈ ပီ 2565 ၼႆၶႃႈၼေႃႈ။ တႄႉၵေႃႈပဵၼ် ပီ 2565 ၼၼ်ႉၶႃႈၼေႃႈ။ ထႆးၶဝ်ၵေႃႈတေတႅမ်ႈၸိူင်ႉၼႆၶႃႈၼေႃႈ။ ၶဝ်တေၸႂ်ႉၸိူင်ႉၶဝ်တႅမ်ႈလီၵႂႃႇမိူဝ်ႈၵႆႈၼၼ်ႉၶႃႈၼေႃႈ။ 2000 ၼႆႉ ၶဝ်တေဝႃႈၸိူင်ႉၼႆၶႃႈၼေႃႈ။ 500 ၼႆႉၶႃႈ။ 2560 ၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ ဢဝ်မၼ်း 562 ၼႆၵေႃႈ 65 ၶႃႈၼေႃႈ။ 2565 ၼႆၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ 2565 ၼႆၶႃႈ ၶဝ်တေတႅမ်ႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွၵ်းလၢႆးတႅမ်ႈတူဝ်ၼပ်ႉထႆး လႄႈ တူဝ်ၼပ်ႉတႆး လႆႈမႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးလဵပ်ႈႁဵၼ်းလိၵ်ႈထႆး တၢင်းႁူႉတၢင်းႁၼ် ၵႂႃႇၸွမ်းၵၼ်တီႈၶျွင်ႈယူႇထုပ်ႉၶႃႈႁဝ်း လႄႈ တီႈၽဵတ်ႉၾဵတ်ႉပုၵ်ႉၶႃႈႁဝ်း ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်ႁဵၼ်းႁူႉဢဝ်တၢင်းမေႃလိၵ်ႈထႆးႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ပၢတ်ႈၼႃႈမႃး ႁဝ်းၶႃႈၸင်ႇၵွႆႈမႃးသိုပ်ႇလဵပ်ႈႁဵၼ်းလိၵ်ႈထႆးႁဝ်းၶႃႈၵႂႃႇထႅင်ႈၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈၵူႈၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း တူၺ်းပၼ်ႁႅင်းၶႃႈႁဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပႆႇလႆႈတိတ်းတၢမ်းၼႆၵေႃႈ ၽၢၵ်ႇတိတ်းတၢမ်း ပၼ်ႁႅင်းၸႂ်ၶျွင်ႈၶႃႈႁဝ်းဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးလဵပ်ႈႁဵၼ်း တူၺ်းလိၵ်ႈထႆးၵႂႃႇၸွမ်းၵၼ်ထႅင်ႈၶႃႈ။ ယိၼ်းၸူမ်းပီႈၼွင်ႉၶႃႈၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။